မႂ်ႇသုင်ၶႃႈ မႂ်ႇသုင် တႆးၵေႃႉတႆးသဵဝ်ႇၶဝ်တင်းသဵင်ႈ ၼႂ်းၾဵတ်ႉပုၵ်ႉ လႄႈတင်း ၶဝ်တင်းသဵင်ႈၼေႃႈ။ မိူဝ်ႈၼႆႉ ၶႃႈသင်ၶူင်းဝၼ်း တေဢွၼ်တႆးၵေႃႉတႆးသဵဝ်ႇၶဝ် မႃးလႄႇတူၺ်းၼႂ်းသူၼ်ၽၵ်းၶဝ်ၶႃႈ ၶဝ်ၶႃႈၼေႃႈ ဝႃႈတေမီးၽၵ်းယၢင်ႇလၢႆလၢႆၼႆ ႁဝ်းမႃးလႄႇတူၺ်းၵၼ်ၶႃႈ။ ၼမ်ႇပၢတ်ႈ 1 ၶႃႈ တၢင်းၶဝ်ႈသူၼ်မႃး ၶဝ်လႆႈၽုၵ်ႇၽၵ်းၵၢတ်ႇပီဝႆႉ ၼႆႉၶႃႈ။ ဢၼ်ၼႆႉၵေႃႈ တေတိုၵ်ႉႁႃၽုၵ်ႇ မၼ်းပဵၼ်ဢၼ်ၽၵ်းၵၢတ်ႇပီလႃးၶႃႈၼေႃႈ ၽုၵ်ႇဝႆႉၵိၼ် ဝၢႆးသေဢၼ်ၸဝ်ႉမၼ်းဝၢႆးၵႂႃႇ။ ဢၼ်ၼႆႉၵေႃႈ တေပဵၼ်ၽၵ်းၵၢတ်ႇပီ ဢၼ်ၽုၵ်ႇၸဝ်ႉ။ ဢၼ်ၼႆႉၵေႃႈ ပီသဵင်ႈယဝ်ႉၶႃႈ။ ၵမ်ႈၽွင်ႈၵေႃႈ ၶၢႆဢွၵ်ႇၵႂႃႇၽွင်ႈ ပိတ်းၵိၼ်ၽွင်ႈၼႆ ဢၼ်လိူဝ်ဝႆႉၵေႃႈ တေဢမ်ႇပေႃးၵိုတ်းၼမ်။ ၼႆႉၵေႃႈ ပိတ်းၵိၼ်ႁူဝ်မၼ်းၵႂႃႇယဝ်ႉ။ လိူဝ်ဝႆႉၸိူင်ႉၼႆၶႃႈၼႆႉ။ ၸိူင်ႉၼႆၶႃႈ ဝႃႈ တႆးၵေႃႉတႆးသဵဝ်ႇၶဝ် ဢၼ်ယူႇၸမ် တႄႉ ဢမ်ႇပေႃးယူႇၵႆၸိူင်ႉၼႆၵေႃႈ ပေႃးဝႃႈ ၶႂ်ႈသင်ႇသိုဝ်ႉၼႆၵေႃႈ မီးဝႆႉယူႇၶႃႈ ၽၵ်းၵၢတ်ႇပီၶႃႈ။ ၶၢႆပေႃးပေႃးၶႃႈ။ ဢၼ်ၼႆႉၵေႃႈ 500 သၢမ်ႁူဝ်ၵေႃႈ တေၶၢႆပၼ်ၼေႃႈၶႃႈ။ ပေႃးဝႃႈ ၶႂ်ႈသိုဝ်ႉၼႆ မႃးသိုဝ်ႉလႆႈတီႈႁိူၼ်းၶႃႈ သင်ၶူင်းဝၼ်း ၼၢင်းယွင်ႇ ဢၼ်ယူႇဝႆႉႁိမ်းၵျွင်းၼႆႉၶႃႈ ဢမ်ႇပေႃးၵႆၶႃႈ။ ၽၵ်းၵၢတ်ႇပီၵေႃႈ မီးဝႆႉၶႃႈ ၶၢႆပေႃးပေႃး။ ၽၵ်းၶီႈဝူဝ်းၵေႃႈ ၽုၵ်ႇဝႆႉၶႃႈ။ သင်ဝႃႈ ၶႂ်ႈဢဝ် ၶႂ်ႈသိုဝ်ႉၵပ်းၼိူဝ်ႉၸီႇၼိူဝ်ႉယၢင်ႈၶဝ်ၸိူဝ်းၼႆႉၼႆႉ ၼႆႉ မၢၵ်ႇထူဝ်ႇၼွႆႉၸိူဝ်းၼႆႉၵေႃႈမီး ဢေႃႈၼေႃႈ ယွတ်ႈမၼ်းၵေႃႈ လဝ်ႈၼႃႇၶႃႈ မၢၵ်ႇထူဝ်ႇၼွႆႉၶႃႈ။ မၢၵ်ႇၼမ်ႉတဝ်ႈၵေႃႈမီးၶႃႈၼႆႉ ၼႆႉၶႃႈၼႆႉ မၢၵ်ႇၼမ်ႉတဝ်ႈၼႆႉ ၽုၵ်ႇဝႆႉ ဢၼ်လႂ်မၼ်းၶိုၼ်ႈမိူဝ်း မီးယူႇၼိူဝ်လင် သိုင်ႇႁူင်းသီၼႆႉၶႃႈ။ မီးၸႄႈၸႄႈၶႃႈၼေႃႈ ဝႃႈၶႂ်ႈသိုဝ်ႉၼႆ မၢၵ်ႇၽိတ်ႉလိပ်းၶဝ်ၸိူဝ်းၼႆႉၵေႃႈ ၶႃႈၽုၵ်ႇဝႆႉ မီးဝႆႉၶႃႈ။ ၼိုင်ႈၵွၵ်းလႂ် 500 ၼႆၶႃႈၼေႃႈ မၢၵ်ႇၽိတ်ႉလိပ်း။ ဝႃႈသူၼ်ၸႂ် ၶႂ်ႈသိုဝ်ႉၽၵ်းသိုဝ်ႉယိူဝ်ႈၼႆ မႃးတိတ်းတေႃႇသွပ်ႇထၢမ်ၶႃႈ သင်ၶူင်းဝၼ်း တီႈဝၢၼ်ႈၼႃးယွင်ႇၶႃႈ။ ၼႆႉၶႃႈ တႅင်ၶႃႈ ဢၼ်ၼႆႉပဵၼ်တႅင် တႅင်ၶႃႈ ဢေႃႈ ၼႆႉပဵၼ်တႅင်လေႃ မၼ်းႁွင်ႉဝႃႈတႅင်လေႃၼႆႉၼေႃႈ။ ၼႆႉၵေႃႈ တိုၵ်ႉၽုၵ်ႇဝႆႉယူႇ။ ၼႆႉတိုၵ်ႉတေဢွၵ်ႇမၢၵ်ႇၶႃႈ။ ၼႆႉတိၼ်တိုၵ်ႉမီးၵႃႈၼႆႉ ၼႆႉ တိုၵ်ႉၵႃႈၼႆႉၼႆႉ။ ဢၼ်ၼႆႉၵေႃႈ ထႅင်ႈမွၵ်ႈ ၶၢဝ်းတၢင်း 1 လိူၼ်ၵေႃႈ ဢၢပ်ႈတေၶၢႆလႆႈယဝ်ႉၶႃႈ။ ပေႃးဝႃႈ ၽႂ်သူၼ်ၸႂ်ၶႂ်ႈသိုဝ်ႉတႅင်ၼႆၵေႃႈ မႃးသိုဝ်ႉတီႈႁိူၼ်းၶႃႈ သင်ၶူင်းဝၼ်း။ မီးဝႆႉၶၢႆပၼ် 1000 လႄႈ သၢမ်ႁူၺ်ႇ 500 သွင်ႁူၺ်ႇ ၼႆႉၵေႃႈမီးၶႃႈ မီးလၢႆသႅၼ်းၼေႃႈ။ ဢေႃႈ မီးလၢႆသႅၼ်း။ တၢင်းၼႆႉၵေႃႈ တေပဵၼ်သူၼ်မၢၵ်ႇၽိတ်ႉၼႃႇၶႃႈ ပဵၼ်မၢၵ်ႇၽိတ်ႉဢၼ်လႂ်ၶႃႈ။ သင်ဝႃႈသူၼ်ၸႂ်ၶႂ်ႈသိုဝ်ႉမၢၵ်ႇၽိတ်ႉလိပ်းၼႆၵေႃႈ မႃးသိုဝ်ႉလႆႈယူႇၶႃႈ။ ဢၼ်ၼႆႉတေပဵၼ်တႅင် တေပဵၼ်သူၼ်တႅင်ထႅင်ႈၽၢႆႇၼေႃႈ မီးယူႇလၢႆၶႃႈ။ ဢေႃႈ ၼႆႉပဵၼ်ၽၵ်းထူဝ်ႇၼွႆႉ ၽၵ်းထူဝ်ႇၼွႆႉလူင် ယွတ်ႈမၼ်းၵေႃႈလဝ်ႈ မၢၵ်ႇၵေႃႈလဝ်ႈ။ သင်ဝႃႈသူၼ်ၸႂ်ၶႂ်ႈသိုဝ်ႉမၢၵ်ႇထူဝ်ႇၼွႆႉၼႆၵေႃႈ မႃးႁႃၶႃႈႁဝ်းတီႈႁိူၼ်းၼႆႉ ႁဝ်းၶၢႆပၼ်။ မၢၵ်ႇထူဝ်ႇၼွႆႉၵေႃႈမီး တီႈသူၼ်ၼႃးၵေႃႈမီး သူၼ်ႁိူၼ်းၵေႃႈမီး။ ၼႆႉ တၢင်းၼႆႉၵေႃႈ တေပဵၼ်ၽၵ်းၵၢတ်ႇတူၼ်ႈ တိုၵ်ႉဢွၵ်ႇမႃး တူၼ်ႈၵေႃႈ တေဢမ်ႇပေႃးယႂ်ႇၶႃႈ။ သင်ဝႃႈ ပီႈၼွင်ႉတႆးၵေႃႉတႆးသဵဝ်ႇၶဝ်တင်းသဵင်ႈ ၶႂ်ႈသူၼ်ၸႂ်သိုဝ်ႉ မိူဝ်းၵပ်းၼိူဝ်ႉၸီႇၼိူဝ်ႉယၢင်ႈၼႆၵေႃႈ မႃးသိုဝ်ႉတီႈႁိူၼ်းၶႃႈႁဝ်း။ ဢမ်ႇၼၼ် ပေႃးဢမ်ႇယူႇၵႆၼႆၵေႃႈ သင်ႇၶႃႈႁဝ်းမႃး တေမိူဝ်းသူင်ႇမၼ်းတီႈႁိူၼ်းၵေႃႈလႆႈယူႇၶႃႈ။ ၼၼ်ႉၵေႃႈ တေပဵၼ်ၽၵ်းၵၢတ်ႇတူၼ်ႈ။ ၼႆႉ တၢင်းၼႆႉ မီးထႅင်ႈၽၵ်းထူဝ်ႇၼွႆႉ။ ၼႆႉၵေႃႈ ၵပ်းၼိူဝ်ႉၸီႇၼိူဝ်ႉယၢင်ႈၵေႃႈ ၶႅမ်ႉၼႃႇၶႃႈ။ ၼႆႉၶႃႈ ယွတ်ႈမၼ်း လဝ်ႈၼႃႇ တိုၵ်ႉလဝ်ႈၼႃႇ။ ၶႂ်ႈသိုဝ်ႉမၢၵ်ႇမၼ်းၵေႃႈလႆႈ ၶႂ်ႈသိုဝ်ႉယွတ်ႈမၼ်းၵေႃႈၶၢႆ။ မႃးတူၺ်းတႅင် တၢင်းၼႆႉ ၼႆႉတေပဵၼ်ၶိူဝ်းတႅင်။ ၼႆႉၶႃႈ ၶိူဝ်းတႅင်ၶႃႈ။ ပေႃးဝႃႈၶႂ်ႈသိုဝ်ႉတႅင်ၼႆတႄႉ မႃးႁႃၶဝ်လႃႈ ၶဝ်တေၶၢႆပၼ်။ ၵေႃႈၼႃႇ မိူဝ်ႈလဵဝ်ၼႆႉ ပႆႇယႂ်ႇၶႃႈၼေႃႈ။ ပေႃးထႅင်ႈဢိတ်းမႃး ထႅင်ႈမွၵ်ႈ 14 15 ဝၼ်းၼႃႇ မၼ်းၵေႃႈထႅင်ႈမွၵ်ႈလိူၼ်ၼႃႇၼႆတႄႉ ယၢပ်ႇတေလီၶၢႆဢႃႈ တူၺ်းတႄႉ။ ၸိူဝ်းၼႆႉၵေႃႈ တိုၵ်ႉပဵၼ်ၸႃႉလဵၵ်ႉ ဢၼ်ၼႆႉၽုၵ်ႇပၢႆး ပိူင်ႈၵၼ်မွၵ်ႈ 14 15 ဝၼ်းၵႂႃႇ။ ဢၼ်ၼႆႉတႄႉ တေပဵၼ်မၢၵ်ႇ ၸၼ်ႉၼႆႉတႄႉ မၢၵ်ႇၼႃႇ။ ၼႆႉၶႃႈ ၼႆႉ ၵမ်ႈၽွင်ႈၵေႃႈ တၼ်းၼႆႉဢႃႈ တႄႉ လႅပ်ႈတေပူင်ႇ ပေႃးဝႃႈၶႂ်ႈသိုဝ်ႉတႅင်ၼႆတႄႉ မႃးႁႃ တီႈႁိူၼ်းၶဝ် သၢင်ႇပေႃႉဝၼ်း ၼၼ်ႉၵေႃႈ ပေႃႈၸိုၼ်ႈလူႇသႃႇ တီႈဝၢၼ်ႈၼႃးၺွင်ႇ ႁိမ်းၵျွင်းၼႆႉၶႃႈ။ ပေႃးဝႃႈသူၼ်ၸႂ်ၼႆတႄႉ ဢဝ်တေၶၢႆပေႃးပေႃးဝႆႉ တေမီးယူႇသွင်ၶႃႈ တီႈငဝ်ႈမၼ်းၼႆႉ တေပဵၼ်သီႇထႅဝ် မတ်ႉဝႆႉတီႈၼမ်မူတ်းၶႃႈၼေႃႈ။ ၼႆႉၶႃႈ မၢၵ်ႇၼႆႉသမ်ႉပွင်ႇဢႃႈ ပဵၼ်တိၼ်ၵႂႃႇသဵင်ႈမူတ်းဢႃႈ။ ၼႆႉၶႃႈ မၢၵ်ႇ ပေႇၸႂ်ပေႇၶေႃး ထၢင်ႇတႄႉတႄႉ ၶႅမ်ႉ ပေႃးၶႂ်ႈလူမ်ႉမႃးၵႃႈၼႆႉ မၢၵ်ႇမႃးတႄႉ။ လဵပ်ႈတူၺ်းၶႅမ်ႉၶႅမ်ႉၵၼ်ၼေႃႈ ဝႃႈမၼ်းလီမိူၼ်ႁိုဝ်ၽွင်ႈၼႆ။ မိူဝ်ႈလဵဝ်တႄႉ မၢၵ်ႇမၼ်းတဵမ်ပႆႇယႂ်ႇ ဝႃႈမၼ်းယႂ်ႇမႃး ၶႃႈတေမႃးထၢႆႇၶလိပ်ႉပႆလႄႈ ၸွင်ႇယႃႇပၼ်ပီႈၼွင်ႉၶဝ် လႆႈႁၼ် တႄႉၵမ်းၶႃႈ။ ၼႆႉတေၸူမ်းမႃးတူၺ်း မၢၵ်ႇသတြေႃးပႄႇရီႇ ဢၼ်မႃးၼၼ်ႉၼေႃႈ။ မၢၵ်ႇသတြေႃးပႄႇရီႇၵေႃႈ ၶႃႈၽုၵ်ႇမီးဝႆႉၶႃႈ။ သင်ဝႃႈ ႁၼ်ယဝ်ႉလႄႈ သူၼ်ၸႂ်ၶႂ်ႈၵိၼ်ၼႆ ၶႂ်ႈသိုဝ်ႉၼႆၵေႃႈ မႃးသင်ႇသိုဝ်ႉ ႁိုဝ်မႃးသိုဝ်ႉတီႈႁဝ်းၶႃႈလႆႈၶႃႈၼေႃႈ။ တႄႇဝႃႈ တေမီးဝႆႉ တေဢမ်ႇပေႃးၼမ်ၶႃႈ။ ၼိုင်ႈပွၵ်ႈလႂ် ႁဵင်သွင်ႁဵင်ၼႆႉၵေႃႈ တေပေႃးမီးၶၢႆယူႇ။ ဝႃႈမိူင်းႁဝ်းမၼ်းႁႃၵိၼ်ယၢပ်ႇၶႃႈၼေႃႈ၊ မၢၵ်ႇၸိူဝ်းၼႆႉ မၼ်းပေႃးမီးၵူၼ်းၽုၵ်ႇ။ သင်ၸိူဝ်ႉဝႃႈ ၶႂ်ႈၽုၵ်ႇ ၶႂ်ႈၸိမ်းတူၺ်းၼႆ ၶႂ်ႈၸိူဝ်းမၼ်းမိူဝ်းၽုၵ်ႇၼႆၵေႃႈ ၶႃႈမီးယူႇၶႃႈ။ မႃးသွပ်ႇထၢမ်ၶႃႈလႆႈ။ ဢၼ်ၼႆႉၵေႃႈ မၼ်းပဵၼ်ၼူၵ်ႉမၵ်းၼႃႇၼႆႉ လႄႈဢဝ်ၼႅင်ႈမႃးၵၢင်ဝႆႉ ပုမ်ႇၵၢင်ၼႅင်ႈဝႆႉၸိူင်ႉၼႆ ၼူၵ်ႉမၼ်းတေလႆႈၵိၼ်ၼူၵ်ႉၼႆ။ လႄႈဝႃႈ ဢဝ်ၼႅင်ႈမႃးၵၢင်ဝႆႉၼႆ။ ၼႆႉ မၢၵ်ႇမၼ်းပေႃးသုၵ်းမႃးၸိူင်ႉၼႆ ၼူၵ်ႉမႃးသၵ်းၵိၼ်ပႅတ်ႈလီလီ။ ၼူၵ်ႉၸီႉၸႅပ်ႈၶဝ် ၼူၵ်ႉၵူၼ်ႇလွႆးဢႃႈၼႆႉ မၵ်းၼႃႇ။ ၼႆႉၶႃႈၼေႃႈ ဢၼ်ၼႆႉၶႃႈ သုၵ်းၵၼ်ၼႃႇ။ ၼႆႉၶႃႈ လႅပ်ႈဝၢၼ်လီၶႃႈ တႄႉလႅင်ၸွင်ႇႁွင်ႇၵႅင်ႈႁႅင်းႁႄႉ။ ၼႆႉၽၵ်းၵီႈၶႃႈ ဢၼ်ၼႆႉၵေႃႈ တိုၵ်ႉဝၢၼ်ႇဝႆႉ တိုၵ်ႉဢွၵ်ႇမႃးပဵၼ်ငၢမ်ႇၶူၵ်ႉ။ ၽၵ်းၵီႈၵေႃႈ ၶႃႈဢဝ်ၶၢႆ ဝႃႈၶႂ်ႈသိုဝ်ႉၽၵ်းၵီႈၼႆတႄႉ ၽၵ်းၵၢတ်ႇ ၽၵ်းၵီႈ ၽၵ်းထူဝ်ႇၼွႆႉ ၽၵ်းမၢၵ်ႇ ၽၵ်းမၢၵ်ႇၽိတ်ႉ မၢၵ်ႇၶိူဝ် မီးမူတ်းၶႃႈ ၸၢၼ်ႈဝႃႈမႃးတႄႉ ပေႃးဝႃႈၶႂ်ႈသိုဝ်ႉၼႆတႄႉ မႃးႁႃၶႃႈ သင်ႇၶေႃႈဝၼ်း ဢမ်ႇၼၼ်ၵေႃႈ တီႈႁိူၼ်းၽြႃးၸိုၼ်ႈတူႇသႃႇၶဝ် ဝၢၼ်ႈၼႃးယွင်ႇ ႁိမ်းၵျွင်းၼႆႉၶႃႈ။ ဢဝ်သူၼ်ၸႂ်ၼႆၵေႃႈ တိတ်းတေႃႇၶဝ်ႈမႃး ၶဝ်တေသႂ်ႇဝႆႉမၢႆၾူၼ်း တီႈတႂ်ႈၶလိပ်ႉၼႆႉ။ ပေႃးဝႃႈၶႂ်ႈသိုဝ်ႉၼႆၵေႃႈ မႃးတိတ်းတေႃႇၶဝ်ႈမႃး တီႈမၢႆၾူၼ်း ဢမ်ႇၼၼ်ၵေႃႈ မႃးႁႃတီႈႁိူၼ်းၶဝ်ၵေႃႈလႆႈၶႃႈ တီႈဝၢၼ်ႈၼႃးယွင်ႇ။ ဢၼ်ၼႆႉၵေႃႈ ၽၵ်းၵၢတ်ႇတူၼ်ႈၶႃႈ။ ၼႆႉၶႃႈ မၢၵ်ႇထူဝ်ႇၼွႆႉ။ ႁဝ်းတေမႃးတူၺ်း မၢၵ်ႇသတြေႃးပႄႇရီႇၶႃႈၼေႃႈ။ ပိူၼ်ႈႁွင်ႉဝႃႈ မၢၵ်ႇသတြေႃးပႄႇရီႇ ႁိုဝ် မၢၵ်ႇသတြေႃးပႄႇရီႇ ႁိုဝ် ၵမ်ႈၽွင်ႈၼၼ်ႉၼေႃႈ ၵႂၢမ်းတႆးတႄႉ။ ယိၼ်းပိူၼ်ႈဝႃႈၵေႃႈ ႁဝ်းၵေႃႈဝႃႈၸွမ်းႁဵတ်းၼၼ်ဢေႃႈၶႃႈ။ ၵမ်ႈၽွင်ႈၵေႃႈသုၵ်း မၢၵ်ႇမၼ်းၵေႃႈသုၵ်း ၼူၵ်ႉၵေႃႈမႃးလၵ်ႉၵိၼ်တိၵ်းတိၵ်းၼႆၶႃႈၼႆႉ။ ၼူၵ်ႉၵေႃႈမႃးလၵ်ႉၵိၼ်ၼႆ ပေႃးႁဝ်းဢမ်ႇပိတ်းၵေႃႈ ၼူၵ်ႉၶႃႈတေမႃးၵိၼ်တိၵ်းတိၵ်းၶႃႈၼႆႉ။ ၼႆႉၶႃႈ မၢၵ်ႇမၼ်းၵေႃႈ ၼႆႉၶႃႈ ပေႃးႁူဝ်ယႂ်ႇၼင်ႇၵဝ်ႇၶႃႈ ၵေႃႈတေမႃးပိတ်းဢဝ် မိူဝ်းၵိၼ်ၼေႃႈ။ ၵူၼ်းၶႂ်ႈသိုဝ်ႉၵေႃႈ ႁဝ်းၵေႃႈတေၶၢႆ ႁူဝ်ပိတ်းၸပ်းႁူၺ်ႇဢဝ်ၶႃႈ သွင်ႁူၺ်ႇဢၼ်ၼုမ်ႇ ပေႃးဢမ်ႇပိတ်းလီလီၵေႃႈ ႁဵတ်းၼႆၼႃႇၶႃႈ။ မၼ်းပေႃးၶႂ်ႈၽွမ်ႉၵၼ်လီၵၼ်ၼႃႇ ၼႆၶႃႈ မၼ်းပေႃးႁူဝ်ယႂ်ႇၵၼ်ၶႃႈ။ ၶိူဝ်းမၼ်းၼႆႉၵေႃႈ ဢွၵ်ႇမႃးၼႆ တေလႆႈၸၼ်ပႅတ်ႈလီလီၼႃႇ ၼႆၶႃႈ။ ပေႃးဝႃႈ ႁဝ်းဢမ်ႇပေႃးၵႆႉလႆႈႁူတ်းၼမ်ႉပၼ်တႄႉ မၢၵ်ႇမၼ်းၵေႃႈ ဢမ်ႇပေႃးယႂ်ႇၶႃႈၼႃႇ။ ၼႆၶႃႈၼႆႉ ၼူၵ်ႉၼႆႉ မႃးလၵ်ႉၵိၼ်ၼႆလႄႈ ဢဝ်ၼႅင်ႈၵၢင်ပႃၼႆႉ မႃးႁႄႉဝႆႉၶႃႈ။ မႃးတူၺ်းတၢင်းၼႆႉၼေႃႈ။ ပိူၼ်ႈၵိၼ်ၶႅၵ်ႇၵႂႃႇၼၼ်ႉ။ ၸၢႆးသေႃးၶဝ်ယူႇႁွင်ႈၵႂၢမ်းၼႆႉ။ ၼႆႉၶႃႈ ၼႆႉၶႃႈ မၢၵ်ႇသတြေႃးပႄႇရီႇၶႃႈ။ ၼူၵ်ႉလၵ်ႉၵိၼ်တီႈၼႆႈၼႃႇ။ ၼူၵၢင်ယၢင်ႈဝႆႉ ယင်းတိုၵ်ႉမႃးလၵ်ႉၵိၼ်ၶႃႈၼႃႇ။ ၼႆႉ ႁွႆးၼူၵ်ႉၵိၼ်ၼႃႇ ၼႆႉ ၼႆႉ။ ဢၢႆႈၼႆႉ ဢၢႆႈတီႈ ၼႆႉၶႃႈ ၼူၵ်ႉၶႃႈ ၼူၵ်ႉမႃးသၵ်းၵိၼ်မၢၵ်ႇမၼ်းၵႂႃႇ ႁႂ်ႈၼႆတီႈတီႈၶႃႈၼႃႇ။ ဢၼ်သုၵ်းမၼ်းၵေႃႈဢမ်ႇလိူဝ်။ ဢၼ်ၵၢင်ၼူၵ်ႉၵေႃႈဢမ်ႇလႆႈသိုဝ်ႉမႃး ၵေႃႈလႄႈဢဝ်ၼႅင်ႈၵၢင်ၼူၵ်ႉ ၼႅင်ႈၵၢင်ပႃသႂ်ႇဢဝ်။ ပေႃးမၼ်းသုၵ်းမႃး သုၵ်းမႃးၼႆ ၼူၵ်ႉမၼ်းလၵ်ႉၵိၼ်ပႅတ်ႈႁဝ်းႁႂ်ႈၼႆလီလီ ဢမ်ႇတီႈႁိုဝ်လႆႈၵိၼ်ၼႃႇၼႆႉ။ ၼႆႉၵေႃႈ ဝၢင်းဢဝ်ၶႃႈၼႆႉ။ မၢၵ်ႇသတြေႃးပႄႇရီႇၼႆႉ ဢဝ် ၼႆႉၵေႃႈ ၼူၵ်ႉမၼ်းလၵ်ႉသၵ်းၵိၼ်ထႅင်ႈဢႃႈ။ ၸွင်ႇႁၼ်ၶႃႈ ႁွႆးမၼ်း ပဵၼ်ႁွႆးၼူၵ်ႉသၵ်းၶႃႈၼႆႉ ၵေႃႈပဵၼ်ၸိူင်ႉၼႆၼႆႉ။ ႁဝ်းဢမ်ႇတၼ်းလႆႈၵိၼ်ၼူၵ်ႉၵၼ်ၼေႃႈ။ မၢၵ်ႇမၼ်းတႄႉ ၼမ်ပေႉၸဝ်ႈၵေႃႈၶႃႈၼႆႉ။ သေလၢႆ ႁဝ်းဢမ်ႇတၼ်းလႆႈၵိၼ်ၼူၵ်ႉ။ သုင်ႇသုၵ်းၵေႃႈ ပိတ်းတဵဝ်းၶႃႈၼႆႉ။ ပေႃးႁဝ်းတေဝႆႉတီႈ တီႈၵေႃႈ ၼူၵ်ႉတေမႃးၵိၼ်တီႈၶႃႈ။ ၼႆႉၶႃႈ မၢၵ်ႇမၼ်း မွၵ်ႇမၼ်းၶႃႈ။ ၼႆႉၶႃႈ မႂ်ႇတၼ်းသုၵ်းၶႃႈ။ ၼႆႉၶႃႈၼႃႇ ၼူၵ်ႉ ဢမ်ႇပႆႇတၼ်းသုၵ်းၶႃႈၼႃႇၼႆႉ ၼူၵ်ႉၵေႃႈမႃးၵိၼ်ၵႂႃႇၶႃႈၼႃႇ ဢမ်ႇတီႈတၼ်းလႆႈၵိၼ်မႃး ၸိူင်ႉႁိုဝ်ၶႃႈၼႃႇၼႆႉ။ ၼႆႉၶႃႈ။ ႁႃတူၺ်းမၢၵ်ႇသုၵ်းသုၵ်းမၼ်းၶႃႈၼေႃႈ။ ၵူမ်ႈပၢၵ်ႇတူၺ်း ၵူမ်ႈႁၼ်ၶႃႈ ဝႃႈပူင်ဢႃႈ။ ၼႆႉၶႃႈ ဢၼ်ၶိူင်ႈမၼ်းၵူၺ်း။ ပေႃးတေဝႆႉပၼ်သုၵ်းတႄႉ မၼ်းတေဢမ်ႇတၼ်းလႆႈၵိၼ်ၼူၵ်ႉၶႃႈၼႆႉ။ ၼႆႉၶႃႈ ၼူၵ်ႉမႃးသၵ်းၵိၼ် ဝၢင်းၽၵ်းဝၢင်းၽိၵ်ႇၸိူင်ႉၼႆဢႃႈ။ ၵေႃႈလႄႈ ပိတ်းပႅတ်ႈတူၺ်းၶႃႈၼႃႇ ၸိူင်ႉၼႆၼႃႇ။